မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 26 လိူၼ်ထူၼ်ႈ 9 ပီ 2025 ပဵၼ်ဝၼ်းသုၵ်းၶႃႈ။ ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် တေဢဝ်ပီႈၼွင်ႉၶႃႈ မႃးတူၺ်းၶႅပ်းႁၢင်ႈၶႃႈၼေႃႈ ဝတ်ႉၵျွင်းလႆႈလူႉၵွႆၵႂႃႇ ယွၼ်ႉပိူဝ်ႈဝႃႈ ၸၢၵ်ႇပၢင်တိုၵ်းၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ ၶႃႈတေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ တွၼ်ႈၼႆႉတႄႉၵေႃႈ တေလႆႈဝႃႈပဵၼ်တွၼ်ႈဢုပ်ႇဢူဝ်းၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 24 လိူၼ်ထူၼ်ႈ 9 ပီ 2025 ၶႃႈၼေႃႈ ၶၢဝ်းယၢမ်းဝၢႆးဝၼ်း 1 မူင်းပၢႆ 15 မိၼိတ်ႉၼၼ်ႉၶႃႈ မၢၵ်ႇလူင်တူၵ်းသႂ်ႇတိူဝ်ႉၺႃးသိမ်ႇၵျွင်းလႄႈ ၵျွင်းသုင်းသွမ်း ဝၢၼ်ႈပၢင်တီး ဢိူင်ႇမိူင်းတၢင် ဝဵင်းၵျွၵ်ႉမႄးၼႆၶႃႈ။ ၼႆႉၵေႃႈ မီးလွင်ႈလူႉၵွႆၵႂႃႇ ၼင်ႇတီႈႁဝ်းၶႃႈႁၼ် တီႈၼႂ်းၶႅပ်းႁၢင်ႈၼႆႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ ၸိူင်ႉၼင်ႇတီႈႁူႉၵၼ်ၶႃႈၼေႃႈ တၢင်းပွတ်းတွၼ်ႈၵျွၵ်ႉမႄးၼႆႉၵေႃႈ မီးလွင်ႈၶဵင်ႈၶႅင်ၵၼ် မၼ်းၵေႃႈဢမ်ႇၼိမ်သဝ်းၼၼ်ႉၶႃႈၼႃႇၼေႃႈ။ မီးလွင်ႈပိုတ်ႇတိုၵ်းၵၼ် ဝူင်ႈၵၢင်ၶွင်ႇသီႇသိုၵ်းမၢၼ်ႈလႄႈ တပ်ႉသိုၵ်းတဢၢင်း ဝႃႈၸိူင်ႉၼင်ႇၼႆၼႆၶႃႈ။ ဢေႃႈၶႃႈ ၼႂ်းတွၼ်ႈၼႆႉတႄႉၵေႃႈ မီးၸိူင်ႉၼင်ႇၼႆၵူၺ်းၼႆၶႃႈၼႃႇ။ ၵမ်းၼႆႉၵေႃႈ ၶႃႈတေယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈၼႆၶႃႈဢေႃႈ။ ပီႈၼွင်ႉၶႃႈ ႁပ်ႉထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈၼေႃႈ ပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းမႃးလႆႈယူႇၼႆၶႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးတီႈလွင်ႈယွၵ်ႇလႅၼ်ၼၼ်ႉၵေႃႈ ယၢမ်ႈၺႃးမိူၼ်ၵၼ်ၼႆၼေႃႈ။ ၶႃႈ မိူဝ်ႈလဵဝ်ၼႆႉ ၵူၼ်းယွၵ်ႇလႅၼ်ၼႆႉၵေႃႈ ၼမ်တႄႉတႄႉၶႃႈၼေႃႈ လီၵူဝ်လီၵၢၵ်ႇၼႆၶႃႈ။ လွၵ်းလၢႆးယွၵ်ႇလႅၼ်ၼႆႉ မၼ်းၵေႃႈမီးၸေးမီးၸွတ်ႇၶႃႈၼေႃႈ။ ဢမ်ႇဝႃႈတေပဵၼ် လႅၼ်ႁႃၵၢၼ်ႁႃငၢၼ်းပၼ်ႁႃႉ လႅၼ် မိူၼ်ၸိူင်ႉၼင်ႇဝႃႈ ပိူၼ်ႈႁွင်ႉဝႃႈၸိူင်ႉႁိုဝ် မီးၵၢၼ်မီးငၢၼ်းတီႈၼၼ်ႈတီႈၼႆႈပၼ် ဝႃႈလႅၵ်ႈငိုၼ်း ဝႃႈလႅၼ်ႁႂ်ႈလူင်းတိုၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼေႃႈ။ ဢေႃႈ မၼ်းၵေႃႈမီးၸေးၼႃႇႁဵတ်းၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မီးပီႈၼွင်ႉႁဝ်းၶႃႈ လၢႆလၢႆၵေႃႉလၢႆလၢႆၵူၼ်းၶႃႈၼေႃႈ တီႈဢၼ်ၺႃးၸၢၵ်ႇလွင်ႈထုၵ်ႇၺႃးလႅၼ်ဝႃႈၸိူင်ႉၼႆၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မိူဝ်ႈၼႆႉပဵၼ်ဝၼ်းလီလႄႈ လႆႈႁၼ်ပႃးၼႃႈၵူၼ်းဢၢၼ်ႇၶၢဝ်ႇဢေႃႈၶႃႈ ဝႃႈၼၼ်ၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၼႆၶႃႈၼေႃႈ။ သိုပ်ႇၼႆႉၵႂႃႇ ၶၢဝ်ႇသၢႆမွၵ်ႇႁွမ်ၼႆႉၵေႃႈ တေယွၼ်းၼႄပႃးႁၢင်ႈၼႆၶႃႈၼေႃႈ။ ၸွမ်းၼင်ႇပီႈၼွင်ႉႁဝ်းၶႃႈၼႆႉၵေႃႈ တုၵ်းယွၼ်းမႃးတင်းႁိုင်ၶႃႈၼေႃႈ ဝႃႈ ႁဵတ်းသင်လႄႈ ဢမ်ႇၼႄပႃးႁၢင်ႈၵူၼ်းဢၢၼ်ႇၶၢဝ်ႇမၼ်းလႃႇၼႆ ဝႃႈသင်ဝႃႈၸိူင်ႉၼႆ ႁဵတ်းၸိူင်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈႁဝ်းၶႃႈ ပၼ်တၢင်းႁၼ်ထိုင်မႃးတီႈ ႁူပ်ႉထူပ်းႁၼ် လုၵ်ႈဢွၼ်ႇဢၼ်ထုၵ်ႇၺႃးပွႆႇပႅတ်ႈၶႃႈၼေႃႈ ဝႃႈ ၼၢင်းယိင်းၼႆႉ ႁဵတ်းသင်လႄႈ ပေႉႁဵတ်းလႆႈ ႁဵတ်းသင်လႄႈ ဢမ်ႇဝူၼ်ႉၼႆၼေႃႈ။ ဢၼ်ၼႆႉၵေႃႈ လၢႆလၢႆၵေႃႉၵေႃႈဝႃႈ မၼ်းၵေႃႈဢမ်ႇၸႂ်ႈၼၢင်းယိင်းၾၢႆႇလဵဝ်ၶႃႈၼေႃႈ။ မၼ်းၵေႃႈတင်းသွင်ၾၢႆႇ ၸင်ႇၵွႆႈပဵၼ်မႃးလုၵ်ႈဢွၼ်ႇ ၸွင်ႇမႅၼ်ႈၶႃႈ။ မႃးထႅင်ႈၶႃႈ သၢႆမွၵ်ႇႁွမ်ၼႆႉ သၢႆမွၵ်ႇႁွမ်လႆႈႁၼ်ထၢႆႇသူတ်ႉ ၸူမ်းသိူဝ်းတႄႉဢေႃႈၶႃႈ ယိၼ်းၸူမ်းၶႃႈ။ တေလႆႈဝႃႈႁၼ်ပႃးၼႃႈၵူၼ်းၼႆၶႃႈၼေႃႈ။ ၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ ယိၼ်းၸူမ်းတီႈလႆႈၸႂ်ၼႆၶႃႈ။ ဢၼ်ၵူၺ်းၵႃႈဝႃႈ ႁၢင်ႈတီႈဢၼ်ၶၢဝ်ႇသၢႆမွၵ်ႇႁွမ်ထၢႆႇၼႆႉ မၼ်းတႄႉၵေႃႈဢမ်ႇမီးဢႅပ်ႉၾႅၵ်ႉၼႆၶႃႈၼႃႇ မၼ်းပဵၼ်ၵွင်ႈယူႇယူႇၵူၺ်းၼႆၶႃႈ။ ၵွပ်ႈပိူဝ်ႈၼၼ်လႄႈ ယႃႇတူၵ်းၸႂ်ၼႆၶႃႈၼေႃႈ။ ပရူဝ်ႇၵရႅမ်ႇတီႈၶၢဝ်ႇသၢႆမွၵ်ႇႁွမ်ၸႂ်ႉၼႆႉ သမ်ႉၶႃႈႁႃဢႅပ်ႉၾႅၵ်ႉမၼ်းၵေႃႈဢမ်ႇႁၼ်ၸိူင်ႉၼႆၶႃႈၼေႃႈ။ ပေႃးဝႃႈပဵၼ်ႁိူၼ်းသီလမ်ၼႆ မၼ်းတေမီးဢႅပ်ႉၾႅၵ်ႉပၼ်ၸႂ်ၶႃႈ မႄးၼႃႈမႄးတႃပၼ်ၸိူင်ႉၼႆၼႆၶႃႈၼေႃႈ။ ၵူၺ်းၵႃႈဝႃႈ သၽႃႇဝၼႆႉ လီလိူဝ်သေပိူၼ်ႈၼေႃႈ။ ပီႈၸၢႆးတႆးႁဝ်းၶႃႈ တွင်ႈတၵ်ႉမႃး လႆႈႁၼ်ပႃးၼႃႈၵူၼ်းဢၢၼ်ႇၶၢဝ်ႇ လႆႈႁၼ်ပႃးၼႃႈၵူၼ်းဢၢၼ်ႇၶၢဝ်ႇ လီၸႂ်တႄႉဢေႃႈၶႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ မႃးထႅင်ႈၶႃႈၼေႃႈ မေႃႁႃၶၢဝ်ႇတႄႉယဝ်ႉၶႃႈ ငူးၶမ်းငူးငိုၼ်းၵေႃႈမီး ဢေႃႈၶႃႈ တီႈၼွၵ်ႈဝၢၼ်ႈၼွၵ်ႈမိူင်းၼႆႉ ၶဝ်ၵေႃႈမေႃႁဵတ်းၼႃႇၶႃႈၼႃႇ လွင်ႈလၢၵ်ႇလၢႆး မၢင်မဵဝ်းမဵဝ်းၼႆႉ ၶဝ်ၵေႃႈဢဝ်မႃးႁဵတ်းပဵၼ်တီႈၸုင်သၼ်ႁႅဝ်ၵေႃႈ ႁွင်ႉၵူၼ်းၵႂႃႇဢႅဝ်ႇ ႁႂ်ႈပိူၼ်ႈသူၼ်ၸႂ်သေၵႂႃႇဢႅဝ်ႇ ပေႃးဝႃႈပိူၼ်ႈၵႂႃႇဢႅဝ်ႇၼႆ ၶဝ်ၵေႃႈလႆႈငိုၼ်းၶႃႈၼႃႇ။ ၵူၼ်းပိုၼ်ႉတီႈၵေႃႈ ႁဵတ်းတၢင်းၵိၼ်တၢင်းယႅမ်ႉၶၢႆၼႆၵေႃႈ မၼ်းမီးငိုၼ်းၶဝ်ႈၼႂ်းပိုၼ်ႉတီႈလႆႈ ႁဵတ်းၸိူင်ႉၼႆၶႃႈဢေႃႈ။ ဢေႃႈၶႃႈ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၼႆၶႃႈၼေႃႈ။ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈၼေႃႈ။ ၵေႃႈမီးႁႅင်းၸႂ်တႄႉတႄႉၶႃႈ လႆႈႁၼ်ပီႈၼွင်ႉၶႃႈ သူင်ႇၶေႃႈၵႂၢမ်းမႃး ယဝ်ႉၵေႃႈပၼ်ႁႅင်းၵၼ်ၼႆၶႃႈၼေႃႈ။ ၼႆၼႆႉ လႆႈႁၼ်ပႃးၼႃႈၵူၼ်းဢၢၼ်ႇၶၢဝ်ႇသေၼႆၶႃႈဝႃႈ ၼွင်ႉၶမ်းသၢင်ႁဝ်းၶႃႈ တွင်ႈတၵ်ႉမႃး။ ဢေႃႈၶႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ။ ယဝ်ႉၵေႃႈ ပီႈသၢဝ်ႁဝ်း ဢေႃႈ ပီႈသၢဝ်ႁဝ်း ပိူၼ်ႈၵေႃႈသႂ်ႇႁၢင်ႈပရူဝ်ႇၾၢႆႇယဝ်ႉၶႃႈၼေႃႈ ႁၢင်ႈလီတႄႉတႄႉၼႆၶႃႈ။ ထွမ်ႇယူႇတီႈမူႇၸေႊၶႃႈၼႆၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ ပီႈၼွင်ႉၶႃႈ ထွမ်ႇၵၼ်ယူႇတီႈလႂ် ဝဵင်းလႂ်လႄႈ ၸိူင်ႉၼႆ တွင်ႈတၵ်ႉမႃးလႆႈယူႇၼႆၶႃႈ။ ၵမ်းၼႆႉ တေယွၼ်းမႃး ၶႂၢမ်းဝၼ်းဢိတ်းၶႃႈၼႃႇၶႃႈ တေၵႂႃႇတူၺ်းပဵၼ်တွၼ်ႈပဵၼ်တွၼ်ႈ တီႈဢၼ်ပီႈၼွင်ႉၶႃႈ သူင်ႇၶေႃႈၵႂၢမ်းမႃးလႄႈ ၸိူင်ႉၼႆၶႃႈၼေႃႈ။ တွၼ်ႈတႃႇၽႂ်လႂ်တီႈမီးၵႂၢမ်းထၢမ်ၼႆ ထၢမ်မႃးလႆႈ ပေႃးၶႃႈႁူႉၶႃႈၼႆၵေႃႈ တေတွပ်ႇပၼ်ၼႆၶႃႈ။ ယိၼ်းၸူမ်းလႆႈႁူႉလႆႈငိၼ်း ဢေႃႈၶႃႈ ယိၼ်းၸူမ်းတီႈႁပ်ႉထွမ်ႇမိူၼ်ၵၼ် ထွမ်ႇယူႇတီႈၼမ်ႉၶမ်း ပီႈၼွင်ႉမူႇၸေႊၵေႃႈမီး ၼမ်ႉၶမ်းၵေႃႈမီးၼႆၶႃႈၼေႃႈၶႃႈ။ မႃးထႅင်ႈၶႃႈ ပီႈႁဝ်းၶႃႈ ပီႈၵွၼ်ႇႁဝ်းၶႃႈ တႅမ်ႈမႃးမႂ်ႇသုင်ၶႃႈ။ ႁိူဝ်းမိၼ်ၼၼ်ႉပဵၼ်မိူင်းလႂ်လႄႈ လုၵ်ႉတီႈလႂ် ၵႂႃႇတီႈလႂ် ဢမ်ႇႁူႉၶႃႈၼေႃႈ။ မီးၸေးတႄႉတႄႉယဝ်ႉၶႃႈ။ မိူဝ်ႈၼႆႉ ႁဝ်းၵူၼ်းထွမ်ႇၶၢဝ်ႇၵေႃႈ ႁၼ်ၽူႈပွႆႇၶၢဝ်ႇႁဝ်းၼႆႉ ပႃးႁၢင်ႈတူင်ႉၼႆႉ ၵျေႃႇသိူဝ်းဝႆႉလွင်ႈၼိုင်ႈၼေႃႈ ဝႃႈထွမ်ႇတႄႉထွမ်ႇၵူႈဝၼ်းယဝ်ႉ။ ဢေႃႈ ယိၼ်းၸူမ်းၶႃႈ ယိၼ်းၸူမ်းၼမ်ၼမ်ၶႃႈ။ တီႈပီႈၼွင်ႉၶႃႈ သိူဝ်းၸႂ်ၶႃႈၵေႃႈ ယိၼ်းၸူမ်းတႄႉၼႆၶႃႈၼေႃႈ။ ဢၼ်ၼႆႉ လုၵ်ႉတီႈဝဵင်းၶႃးပုၼ်းၶႃႈၼေႃႈ မိူင်းပႃႇၵီႇသတၢၼ်ႇ ႁႄႉၵေႃႈ ၵႂႃႇတီႈၼိဝ်းတေႇလီႇ မိူင်းဢိၼ်းတီးယႃးၶႃႈ။ တေလႆႈဝႃႈ လုၵ်ႉတီႈမိူင်းၼိုင်ႈ ၵႂႃႇမိူင်းၼိုင်ႈယဝ်ႉၼႆၶႃႈၼေႃႈ။ လွင်ႈငိုၼ်းပွမ်ၼၼ်ႉတႄႉၵေႃႈ ဢမ်ႇၽိတ်းလိုၵ်ႉၶႃႈယဝ်ႉဝႃႈ ၶွင်တႆး ဢေႃႈ ငိုၼ်းပွမ်ၵေႃႈ ၽိတ်းလိုၵ်ႉၶႃႈၼႃႇ။ မၢင်ၵေႃႉဝူၼ်ႉဝႃႈ ငိုၼ်းပွမ်ၼႆႉ မၼ်းဢမ်ႇၽိတ်းႁႃႉၼႆ ႁဝ်းၵေႃႈ ၸၢမ်းသင်ႇသိုဝ်ႉမႃးၸႂ်ႉတူၺ်းၼႆၶႃႈဝႃႈ ၽိတ်းပၵ်းပိူင်ၶႃႈဢေႃႈၼေႃႈ။ ပေႃးဝႃႈႁဝ်းၶႃႈမီးငိုၼ်းပွမ်ဝႆႉတီႈၼႂ်းမိုဝ်း ဢမ်ႇၼၼ်ၵေႃႈ ဢဝ်ၸႂ်ႉၸၢႆႇဝႃႈသင်ဝႃႈၸိူင်ႉၼႆၼႆၶႃႈၼေႃႈ။ ပေႃးပဵၼ်လႆႈတႄႉၵေႃႈ ႁဝ်းၶႃႈဢမ်ႇၵႂႃႇယုင်ႈၸွမ်းၼႆ လီလိူဝ်သေပိူၼ်ႈယဝ်ႉၼႆၶႃႈၼႃႇ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇၶႃႈၼႆၶႃႈၼေႃႈ။ သင်မၼ်းၸမ်တႄႉၵေႃႈ တၵ်းႁႂ်ႈၵႂႃႇယဝ်ႉၼႆ။ ဢၼ်ၼႆႉ ပီႈၼွင်ႉၶႃႈၵေႃႈ ပၼ်တၢင်းႁၼ်ထိုင်မႃးတီႈမူႇဝၢၼ်ႈဢၼ်ၼိုင်ႈၶႃႈၼေႃႈ။ ဢၼ်မီးၽူႈယိင်းလၢႆလၢႆၼၼ်ႉ ႁဵတ်းၼႆၶႃႈၼႃႇ လီသူၼ်ၸႂ်ၼႃႇၼႆၶႃႈၼေႃႈ။ မီးမိူင်းၼၢင်းလႅဝ်း မိူၼ်ၼင်ႇၼႂ်းၸိုင်ႈၶုၼ်ႁွင်ၼၼ်ႉတႄႉယူႇႁႃႉၼႆဝႃႈ။ ဢေႃႈၶႃႈ ယွၼ်းထၢမ်ၽွင်ႈၶႃႈ ၸိူဝ်းၶဝ်ယူႇႁူမ်ႈႁိူၼ်းလဵဝ်ၵၼ်ႁႃႉ ဢမ်ႇၼၼ်ၵေႃႈ ယူႇႁိူၼ်းပဵၼ်လင်ပဵၼ်လင်ၼႆ။ ဢၼ်ၼၼ်ႉတႄႉၵေႃႈ ပေႃးဝႃႈတူၺ်းၼႂ်းၶႅပ်းႁၢင်ႈတႄႉၵေႃႈ ၶဝ်လႅပ်ႈတေႁဵတ်းပဵၼ်ႁိူၼ်း မိူၼ်ၸိူင်ႉၼင်ႇဝႃႈ ႁိူၼ်းလဵၵ်ႉလဵၵ်ႉ ႁႄႉၵေႃႈ ယူႇပဵၼ်လင်ၽႂ်လင်မၼ်း ႁဵတ်းၸိူင်ႉၼႆၶႃႈ။ မၢင်ၵေႃႉသမ်ႉ မိူၼ်ၸိူင်ႉဝႃႈ ပေႃးဝႃႈၶဝ်ၶႂ်ႈယူႇၸွမ်းၵၼ် ၶႂ်ႈၼွၼ်းၸွမ်းၵၼ်ၼႆၵေႃႈ ႁိူၼ်းယႂ်ႇဢိတ်းၼိုင်ႈ သွင်သၢမ်ၵေႃႉ ၼွၼ်းၸွမ်းၵၼ် ႁဵတ်းၼႆၵေႃႈ လႅပ်ႈတေမီးၼႆၶႃႈဢေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉၵေႃႈ လႆႈၸႂ်ၼႆၼေႃႈ။ တူၺ်းပီႈ ဢေႃႈၶႃႈ ၶႂ်ႈၵႂႃႇတႄႉတႄႉၼႆၶႃႈၼႃႇ။ ဢၼ်ၼႆႉၼႆႉၶႃႈၼႃႇ တႄႉတႄႉမၼ်းၼႆႉ တီႈမိူင်းႁဝ်းၶႃႈၵေႃႈ ႁဵတ်းလႆႈၶႃႈဢေႃႈ။ မိူၼ်ၸိူင်ႉၼင်ႇ ပီႈၼွင်ႉၶႃႈ မီးဢူၺ်းၵေႃႉၶႃႈၼေႃႈ ပဵၼ်ဢူၺ်းၵေႃႉလီၵၼ်ၼႆၶႃႈၼေႃႈ ႁဵတ်းၵေႃႉၵၼ်မႃးႁိုင်ၼႃႇ ဝႃႈၽႂ်လႂ်ၵေႃႈ ဢမ်ႇတႄႇၼႃႈႁိူၼ်း ဢမ်ႇမီးၼႃႈႁေႃတေႃႇႁိူၼ်းၼၼ်ႉၶႃႈၼႃႇ။ သေယဝ်ႉလႄႈ ပေႃးဢႃႇယုယႂ်ႇမႃး ၵႂႃႇသိုဝ်ႉတီႈလိၼ် ဢမ်ႇၼၼ်ၵေႃႈ ၵႂႃႇၶၢတ်ႈတီႈလိၼ်သေတီႈတီႈ ႁႄႉယဝ်ႉၵေႃႈ ႁဵတ်းပဵၼ်ႁိူၼ်းလဵၵ်ႉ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  ယူႇၵၼ် တုမ်ႉလႃးၵၼ် ႁဵတ်းၼႆၵေႃႈလႆႈယူႇၶႃႈၼႃႇ။ တူဝ်ယၢင်ႇမၼ်း မိူၼ်ၸိူင်ႉၼင်ႇ တီႈတူၼ်ႈတီးႁႃႉ သင်ႁႃႉ ႁဵတ်းၼႆၵေႃႈ ႁဵတ်းလႆႈယူႇၶႃႈလူးၼေႃႈ။ ၸင်ႇဝႃႈၼၼ်ၶႃႈ မၼ်းၵေႃႈၵျေႃႇယူႇမိူၼ်ၵၼ်ၼႆၶႃႈၼေႃႈ။ မီးပၵ်းမီးပိူင်ႁေ ပေႃးဝႃႈၽႂ်လႂ်ၶႂ်ႈမႃးႁူမ်ႈၸွမ်းၵေႃႈ မႃးယူႇၸွမ်းလႆႈ။ ၵေႃႈၼႃႇဝႃႈ တေလႆႈမီးပိူင်ၸိူင်ႉၼၼ်ၸိူင်ႉၼႆၼႆၶႃႈၼေႃႈ။ ၵူၼ်းတီႈဢၼ်မီးၼႃႈႁိူၼ်းၶဝ်ၼၼ်ႉၶႃႈၼႃႇၼေႃႈ။ တၵ်းႁႂ်ႈၽႅဝ်မူႇဝၢၼ်ႈၼၼ်ႉလႃႈ။ မူႇဝၢၼ်ႈဢၼ်ၼၼ်ႉ မီးတီႈထႅၵ်ႉသႅတ်ႉၼႆၶႃႈဝႃႈၼႄႇ။ လုၵ်ႉတီႈသၢႆမွၵ်ႇႁွမ်ၵႂႃႇၼႆႉ ၵႆၵႃႈႁိုဝ်တႄႉၵေႃႈ ဢမ်ႇႁူႉၶႃႈ။ ထႅၵ်ႉသႅတ်ႉၼႆႉ မီးတီႈမိူင်းဢမေႇရိၵႃးၼႆႉၶႃႈၼေႃႈ။ မႃးထႅင်ႈၶႃႈ မႂ်ႇသုင်ၶႃႈ သၢႆမွၵ်ႇႁွမ် ထွမ်ႇယဝ်ႉၵေႃႈ လီၶဝ်ႈၸႂ်တႄႉ။ ဢေႃႈ ၸႂ်ႈၶႃႈ။ မိူဝ်ႈလဵဝ်ၼႆႉ ၵူၼ်းတီႈဢမ်ႇတႄႇၼႃႈႁေႃတေႃႇႁိူၼ်းၵေႃႈ ၼမ်မႃးတိၵ်းတိၵ်းယဝ်ႉၼႆၶႃႈဢေႃႈ။ ပီႈႁဝ်းၶႃႈ တႅမ်ႈမႃးမိူဝ်ႈလဵဝ်တႄႉၵေႃႈ ၵုသူဝ်ႇတႃလီၼႃႇလႄႈ လႆႈႁၼ်ပႃး မေႃလၢတ်ႈတႄႇၸႂ်ၼႆၶႃႈၼေႃႈ။ ပီႈၼွင်ႉၶႃႈ လႆႈမေႃလၢတ်ႈမေႃပၼ်ႁႅင်းတႄႉတႄႉၼႆၶႃႈၼႃႇ။ ယိၼ်းၸူမ်းတႄႉၶႃႈ။ ဢေႃႈၶႃႈ လီၶဝ်ႈၸႂ်တႄႉၼႆၶႃႈဝႃႈ လီၶဝ်ႈၸႂ် ဢၼ်ဝႃႈ မူႇဝၢၼ်ႈၽူႈယိင်းၼၼ်ႉၶႃႈၼႆႉ ပီႈၼွင်ႉၶႃႈ လၢႆလၢႆၵေႃႉ လီၶဝ်ႈၸႂ်ၼႃႇၼႆၶႃႈဝႃႈၼႃႇ။ ၵမ်းၼႆႉ ႁဝ်းၶႃႈမႃးတူၺ်းထႅင်ႈ တၢင်းႁၼ်ထိုင်ဢၼ်ၼိုင်ႈၶႃႈၼေႃႈ။ တီႈဢၼ်ၸဵတ်းလွင်ႈတၢင်း ဢၼ်ႁဵတ်းႁႂ်ႈပဵၼ်ၵူၼ်းၶႂ်ႈႁူႉၶႂ်ႈႁၼ် ၶႂ်ႈသုၵ်ႉလွင်ႈပိူၼ်ႈၼႆၶႃႈၼေႃႈ။ ၼႂ်းတွၼ်ႈၼႆႉ ပီႈၼွင်ႉၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈၼႆၶႃႈ။ ၵၢၼ်တီႈၶႂ်ႈသုၵ်ႉလွင်ႈပိူၼ်ႈၼႆႉ ပၼ်တၢင်းႁိူဝ်ႉၸႂ် ၸႂ်ႈယဝ်ႉၶႃႈဢေႃႈ။ ဢၼ်တႄႉမၼ်းၼႆႉတႄႉ မၼ်းပဵၼ်လွင်ႈၶွင်ပိူၼ်ႈၵူၺ်းၶႃႈၼေႃႈ။ ပိူၼ်ႈမီးပိူၼ်ႈၵေႃႈဢမ်ႇမႃးလဵင်ႉႁဝ်းၼႃႇ၊ ပိူၼ်ႈၽၢၼ်ပိူၼ်ႈၵေႃႈဢမ်ႇမႃးယွၼ်းႁဝ်း ႁဵတ်းၸိူင်ႉၼႆၶႃႈၼေႃႈ။ ပီႈသၢဝ်ႁဝ်း မူႇၸေႊ မႂ်ႇသုင်ၵၢင်ဝၼ်းၶႃႈ သၢႆမွၵ်ႇႁွမ် ဢေႃႈၶႃႈ မႂ်ႇသုင်ၶႃႈ ယိၼ်းၸူမ်းတီႈ တုင်းတၵ်ႉမႃးၼႆၶႃႈၼႃႇ။ မႃးထႅင်ႈပီႈႁဝ်းၶႃႈထႅင်ႈၶႃႈ မႂ်ႇသုင်ၶႃႈ မူႇၸေႊ ထွမ်ႇယူႇၶႃႈ။ ဢူဝ်းႁူဝ်း ပီႈၼွင်ႉမူႇၸေႊႁဝ်းၶႃႈ ထွမ်ႇၵၼ်မီးလၢႆၵေႃႉၶႃႈလူးၼႆႉ ယိၼ်းၸူမ်းတီႈတုင်းတၵ်ႉမႃးၼႆၶႃႈၼေႃႈ။ ပီႈၸၢႆးႁဝ်းၶႃႈ တႅမ်ႈမႃး ပီႈၼၢင်းသၢဝ်ႁဝ်း တိုၵ်ႉႁၢင်ႈယူႇ ဢူဝ်းႁူဝ်း ဝႃႈၼၼ်ၶႃႈ။ ဝူၼ်ႉဝႃႈၶႃႈႁဝ်း သၢႆမွၵ်ႇႁွမ်ၼႆႉ တေလႆႈဝႃႈ တိုၵ်ႉၶႃႈၵေႃႈ တိုၵ်ႉပဵၼ်ၵေႃႉလဵၵ်ႉယူႇၼႆၶႃႈ။ တိုၵ်ႉပဵၼ်ၵေႃႉလဵၵ်ႉယူႇၼႆၶႃႈဝႃႈၼႃႇ။ ၸႂ်ႈယဝ်ႉၶႃႈ ႁဝ်းၶႃႈၼႆႉၵေႃႈ ယၢမ်ႈၺႃးမိူၼ်ၼၼ်ယဝ်ႉၼႆၶႃႈဝႃႈၼေႃႈ။ မႃးၸွမ်းၶဝ်ႈၸႂ်ၼိူဝ်ႁဝ်းတိၵ်းတိၵ်းဝႃႈ သမ်ႉပေႃးလႆႈဝႄႈ ဢူဝ်းႁူဝ်း ပွင်ႇဝႃႈ မီးၵူၼ်းသူၼ်ၸႂ်လွင်ႈပီႈႁဝ်းၼႆၶႃႈၼႆႉၼႃႇ။ ၵေႃႉဢၼ်ႁူႉဝႃႈ ပိူၼ်ႈယၢမ်ႈလိူဝ်ၶဝ်သေလႄႈ ယွင်ႇဢႃႇၼႃႇ ၶႂ်ႈၵႂႃႇတဵၵ်းပိူၼ်ႈ ၶႂ်ႈႁဵတ်းသြႃႇပိူၼ်ႈၼၼ်ႉၵေႃႈ ၶႃႈလႆႈႁၼ်ဢေႃႈ။ ပိူၼ်ႈႁဵတ်းသင်ၵေႃႈ ၶႂ်ႈၵႂႃႇၸႅတ်ႈၵႂႃႇၸီႉဢေႃႈ ဢေႃႈၶႃႈ။ ၼၼ်ႉဢေႃႈၶႃႈ မၢင်တီႈမၢင်တီႈၼႆႉ မၼ်းၵေႃႈမီးတႄႉၶႃႈၼေႃႈ။ ၸိူင်ႉၼင်ႇတီႈဢၼ်ႁဝ်းၶႃႈဝႃႈမႃးလႄႈ ႁဝ်းၶႃႈလဵပ်ႈႁဵၼ်းၼၼ်ႉ ႁဵတ်းၼႆၶႃႈၼႃႇ။ မိူၼ်ၼင်ႇ ပေႃးပဵၼ်မၢင်မိူင်း တူဝ်ယၢင်ႇမိူင်း တီႈမိူင်းဢမေႇရိၵႃးၼႆႉၵေႃႈ ပိူၼ်ႈတေဢမ်ႇပေႃးၶႂ်ႈႁူႉလွင်ႈၽႂ်ၶႃႈၼႃႇ။ ပိူၼ်ႈႁဵတ်းၼႃႈတီႈၶွင်ၽႂ်ၶွင်မၼ်း ႁဵတ်းၼႆၶႃႈၼႆႉ ၵူႈဝၼ်းၵူႈဝၼ်း ႁဵတ်းၸိူင်ႉၼႆၶႃႈၼႃႇ။ မၼ်းပဵၼ်ၾိင်ႈၶႃႈၼေႃႈ တီႈၼိုင်ႈလႄႈတီႈၼိုင်ႈၵေႃႈ ဢမ်ႇမိူၼ်ၵၼ် ႁဵတ်းၼႆၼႃႇ။ ၵမ်းၼႆႉ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ တီႈဢၼ်ဝႃႈ ႁႃႈလွင်ႈဢၼ်ဢမ်ႇလီပၼ်ပိူၼ်ႈယိမ်ၼႆၶႃႈၼေႃႈ။ ပီႈၼွင်ႉႁဝ်းၶႃႈ တႅမ်ႈမႃးဝႃႈၸိူင်ႉႁိုဝ်ၽွင်ႈ။ မႅၼ်ႈယဝ်ႉၶႃႈ ဢမ်ႇပၼ်ယိမ်ၼႆႉ လီလိူဝ်သေပိူၼ်ႈၼႆၶႃႈဝႃႈၼေႃႈ။ ထွမ်ႇယူႇတီႈမူႇၸေႊ ယိမ်ဢေႃႈၶႃႈ ယိၼ်းၸူမ်းၼမ်ၼမ်ၼႆဝႃႈၼေႃႈ ပၼ်တၢင်းႁၼ်ထိုင်မႃး။ ၼၼ်ႉယဝ်ႉၶႃႈ မၢင်ပွၵ်ႈမၢင်လႂ်ၼႆႉ ပေႃးပဵၼ်ဢၼ်ႁႃႈမဵဝ်းတီႈဢၼ်ဝႃႈမႃးၼႆႉ မၼ်း ပေႃးမၼ်းပဵၼ်ႁၢင်ႈတႄႉ မၼ်းၵေႃႈပဵၼ်ႁၢင်ႈၶႃႈၼေႃႈ။ ပေႃးဝႃႈမၼ်းပဵၼ်မႃးၼႆ မၼ်းလႆႈဢဝ်ပုၼ်ႈၽွၼ်းၶႃႈၼေႃႈ။ ပေႃးပဵၼ်မိူင်းထႆးၼႆ ၶဝ်တႅမ်ႈဝႆႉတႅၵ်ႇလႅင်းၶႃႈၼႃႇ ဢၼ်ပဵၼ်ၸိုဝ်ႈၸဝ်ႈၵႃးၼၼ်ႉၼႃႇ တေလႆႈဢဝ်ပုၼ်ႈၽွၼ်းၼႆၶႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ ပီႈၼၢင်းၶွင်ၶမ်း ဢူဝ်းႁူဝ်း ၸိုဝ်ႈပိူၼ်ႈၶႅမ်ႉၵႄႈဢေႈ ပၼ်ႁႅင်းသႂ်မွၵ်ႇႁွမ်မႃး မီး 10 ပီယဝ်ႉၶႃႈ ၼႆၼေႃႈ။ ဢူဝ်းႁူဝ်း ယိၼ်းၸူမ်းၼမ်ၼမ်ၶႃႈ ယိၼ်းၸူမ်းၼမ်ၼမ် ပၼ်ႁႅင်းသႂ်မွၵ်ႇႁွမ်လၢႆပီၵၼ်ယဝ်ႉၶႃႈ ပီႈပီႈၼွင်ႉၼွင်ႉႁဝ်း ယိၼ်းၸူမ်းၼမ်ၼမ်ၶႃႈၼႃႇ တီႈ တွင်ႈတၵ်ႉမႃးၼႆၶႃႈ။ မႂ်ႇသုင်ၶႃႈ သဵင် ဢေႃႈ ယိၼ်းၸူမ်းၶႃႈ သႂ်မွၵ်ႇႁွမ်ၼႆႉ ၵႆႉယုမ်ႉၼႃႇၼေႃႈ။ ၸႂ်ႈယဝ်ႉၶႃႈ သႂ်မွၵ်ႇႁွမ်ၼႆႉၵေႃႈ ပဵၼ်ၵူၼ်းၵႆႉယုမ်ႉၶႃႈၼႃႇ။ ၵူၺ်းၵႃႈဝႃႈ မိူဝ်ႈၵူႈပွၵ်ႈႁဝ်း ၶႃႈႁဝ်းဢမ်ႇပိုတ်ႇၵွင်ႈၶႃႈလႄႈၼေႃႈ ပေႃးဝႃႈၶႃႈမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၼႆ ၶႃႈၵေႃႈတေယုမ်ႉႁဵတ်းၸိူင်ႉၼႆဢေႃႈၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉၵူႈၵူၼ်းၶႃႈၼေႃႈ တီႈပၼ်ဢဵၼ်ပၼ်ႁႅင်း ႁပ်ႉထွမ်ႇယူႇတႃႇသေႇ ၵူႈမိူဝ်ႈၵူႈဝၼ်း ႁဵတ်းၸိူင်ႉၼႆၶႃႈ။ ဢေႃႈၶႃႈ လီဢဵတ်းလူၵၢမ်ႇႁၢႆႉ လုၵ်ႈဢွၼ်ႇၵေႃႉၼၼ်ႉၼႆၶႃႈဝႃႈ လုၵ်ႈဢွၼ်ႇတီႈဢၼ်ယူႇတင်းမႄႈသွင်ၵေႃႉၼၼ်ႉၶႃႈၼႃႇ။ ပေႃးယဝ်ႉၵေႃႈ မႄႈၼႆႉၵေႃႈ သမ်ႉသဵင်ႈၵႂႃႇပႅတ်ႈ ႁဵတ်းၼႆၶႃႈၼေႃႈ။ ၵတ်ႉၵႃႈမၼ်းၸၢႆးဢမ်ႇတူၵ်းလႃႈၼေႃႈဝႃႈ။ ၼၼ်ႉယဝ်ႉၶႃႈ ၵူၼ်းၸၢႆးဢၼ်လွမ်ၶီႇႁိူဝ်းမိၼ်ၼၼ်ႉၶႃႈၼႄႇ ႁတ်းတႄႉႁတ်းဝႃႈၶႃႈၼေႃႈ။ မႂ်ႇသုင်ၶႃႈ ယူႇမိူင်းၸၢင်သေ ထွမ်ႇယူႇၶႃႈ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ တီႈတွင်ႈတၵ်ႉလၢတ်ႈၼႄမႃးၼႆၼေႃႈ။ မႃးထႅင်ႈၶႃႈ ပေႃးပီႈသၢဝ်ႁဝ်းတႅမ်ႈမႃး ပေႃးႁၢဝ်ၵေႃႈ လူဝ်ႇလႆႈၼွၼ်းဢေႃႈ ၸွင်ႇတေသႃႇၸႂ်။ ၸႂ်ႈယဝ်ႉၶႃႈ ပေႃးမိူၼ်ၸိူင်ႉဝႃႈ ႁဝ်းၶႂ်ႈၼွၼ်းသေ ႁၢဝ် တႄႉၵေႃႈ မၼ်းပဵၼ်ႁၢင်ႈၶႃႈၼေႃႈ မၼ်းတိူဝ်ႉပၢႆးယူႇလီ။ ၵူၺ်းၼႃႇဝႃႈ ပေႃးႁဝ်းၶႃႈသမ်ႉ ၵႆႉၵႆႉႁၢဝ်တိၵ်းတိၵ်း မၢင်ၵေႃႉၼႆႉ မၼ်းမီးဢမ်ႇၸႂ်ႈ တိုၵ်ႉၼွၼ်းတိုၼ်ႇၼႆႉၼႃႇ မၼ်းၵေႃႈႁၢဝ်တိၵ်းတိၵ်း။ ပေႃးႁၢဝ်ယဝ်ႉၵေႃႈ သမ်ႉႁူဝ်ၶႆႈ ႁူဝ်ၸဵပ်း ႁူဝ်ၸီး ႁူဝ်ႁၢင်ႈ ၸိူင်ႉၼႆပႃးၸွမ်း။ ပေႃးဝႃႈမၼ်းလၢၵ်ႇလၢႆးတႄႉၵေႃႈ လီၵႂႃႇႁႃမေႃၼႆၶႃႈဝႃႈ။ ၼွင်ႉၶမ်းသႃႇႁဝ်းတႅမ်ႈမႃး ယိၼ်းၸူမ်းတီႈလႆႈႁူႉလွင်ႈပၢႆးယူႇလီ လႄႈ လွင်ႈလီၾၢင်ႉၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းယႂ်ႇၼမ်ထိုင် ပီႈၼွင်ႉႁဝ်းၶႃႈ ၵူႈၵေႃႉၵူႈၵူၼ်းၶႃႈ ဢၼ်သူင်ႇၶေႃႈၵႂၢမ်းမႃး ယဝ်ႉၵေႃႈ တွင်ႈတၵ်ႉမႃး တွင်ႈထၢမ်မႃး ပၼ်ဢဵၼ်ပၼ်ႁႅင်းမႃး လႄႈ ၸိူဝ်းၼႆႉၼႆၶႃႈၼႃႇ။ မိူဝ်ႈလဵဝ် တီႈၶႃႈသႂ်မွၵ်ႇႁွမ်ၵေႃႈ ၵၢင်ၶမ်ႈယဝ်ႉၼႆၶႃႈၼေႃႈ လပ်းသိုပ်ႇမႃးတိၵ်းတိၵ်းယဝ်ႉၼႆၶႃႈ။ ယိၼ်းၸူမ်းၵူႈၵေႃႉၶႃႈၼႃႇ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ တွင်ႈတၵ်ႉ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ မီးတၢင်းသိူဝ်းၸႂ်ၵၼ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။